မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ ႁဝ်းသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၵူၼ်းဝၢၼ်ႈၶဝ်ပဵၼ်ဢၼ်တူၵ်းဢူၵ်းတူၵ်းၸႂ် ႁူပ်ႉထူပ်းႁၼ် မုၼ်ၸၢင်းၸဝ်ႈပႃးၼိုင်ႈ မီးၾၢင်ႁၢင်ႈလၢၵ်ႇလၢႆး ငၢႆးမိူၼ်ၸိူင်ႉၼင်ႇၵူၼ်းယွင်ႇယႃ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽဵၵ်ႉ บ้านทุ่งอัปเดต လႆႈႁပ်ႉတိူင်ႇလၢတ်ႈတီႈ ၽူႈယႂ်ႇၵူၼ်းလူင် လႄႈ ၵူၼ်းဝၢၼ်ႈ ဝၢၼ်ႈၼႃးၸရိူၼ်း မူႇထီႉ 13 ဢိူင်ႇဝၢၼ်ႈၸၼ် ၸႄႈဝဵင်းဝၢၼ်ႈတုင်ႉ ၸႄႈတွၼ်ႈဢုတွၼ်းထႃးၼီးဝႃႈ မီးမုၼ်ၸၢင်းၸဝ်ႈပႃးၼိုင်ႈ တီႈၼႂ်းဝတ်ႉပႃႇၼၼ်ႉ မီးလွင်ႈႁဵတ်းတၢင်းသၢင်ႈဢၼ်လၢၵ်ႇလၢႆးၶႃႈ။ လႆႈၸႂ်လၢတ်ႈႁင်းၵူၺ်းၵေႃႉလဵဝ် ငၢႆးမိူၼ်ၸိူင်ႉၼင်ႇၵူၼ်းယွင်ႇယႃၸိူင်ႉၼႆဢေႃႈ။ ထိုင်တီႈႁဵတ်းႁႂ်ႈၵူၼ်းဝၢၼ်ႈဢၼ်ၵႂႃႇလွင်းသွမ်း ၵႂႃႇဝတ်ႉၵႂႃႇၵျွင်းၼႆႉ ပိူၼ်ႈၵေႃႈတူၵ်းၸႂ် ဢၼ်ပဵၼ်မႄႈၶၢဝ် ႁူမ်ႈပႃးထိုင်ၸဝ်ႈၵွၼ်းဝတ်ႉၼႆႉၵေႃႈ ထိုင်ၶၼ်ႈတီႈဢမ်ႇပေႃးၶႂ်ႈႁတ်းဢွၵ်ႇ ၵုတီႇတီႈလိုဝ်ႈၸိူင်ႉၼႆၶႃႈ။ မီးယူႇဝၼ်းၼိုင်ႈၼႆႉ ၵူၼ်းဝၢၼ်ႈပိူၼ်ႈၵႂႃႇတီႈဝတ်ႉၵျွင်းတီႈၼၼ်ႈ ပိူဝ်ႈတႃႇၵႂႃႇႁဵတ်းၵုသူဝ်ႇတၢင်းလီၼေႃႈ ၵေႃႈလႆႈႁၼ်မႅၼ်ႈႁေၵေႃႈ ထၢႆႇၶလိပ်ႉဝီႇတီႇဢူဝ်ႇဝႆႉ ႁႂ်ႈပဵၼ်သၢၵ်ႈသေႇလၵ်းထၢၼ်မၼ်း။ ၽိူဝ်ႇဝႃႈမီးသၢၵ်ႈသေႇမၼ်းယဝ်ႉၼႆၵေႃႈ လႆႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၼေႃႈ။ ၽိူဝ်ႇဝႃႈၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈႁေၵေႃႈ ၶဝ်ႈၵူတ်ႇထတ်းတူၺ်း ႁူပ်ႉထူပ်းႁၼ်မုၼ်ၸၢင်းပႃးၼိုင်ႈ ဢႃႇယုမီး 48 ပီၶႃႈ ၼင်ႈဝႆႉယူႇတီႈႁိမ်းႁွမ်းၼႃႈၵုတီႇႁွင်ႈလိုဝ်ႈၼၼ်ႉ။ ၵမ်းၼႆႉၼႆ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈတွင်ႈလႆႈထၢမ်လွင်ႈတၢင်း လၢႆးႁူဝ်ယွႆႈယမ်းမၼ်းၼႆၶႃႈဢေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ်ၵူတ်ႇထတ်းယူႇၼၼ်ႉၶႃႈၼႃ ဢၼ်ပဵၼ်မုၼ်ၸၢင်းၸဝ်ႈပႃးၼၼ်ႉၵေႃႈ လၢတ်ႈၵႂႃႇလၢတ်ႈမႃးၶႃႈ သေၵေႃႈသမ်ႉပၢႆၵၢဝ်ႇၼႄဝႃႈ တီႈဝတ်ႉၵျွင်းၼႆႉ မီးၸဝ်ႈၵူၺ်းဢမ်ႇၸႂ်ႈၼႃ မုၼ်ၸဝ်ႈမုၼ်ၸၢင်းတၢင်ႇပႃးၵေႃႈ မီးလွင်ႈႁဵတ်းတၢင်းသၢင်ႈဢၼ်ၵဵဝ်ႇၶွင်ႈၸွမ်းယႃႈမဝ်းၵမ်မိူၼ်ၵၼ်ယဝ်ႉၶႃႈ ၸိူင်ႉၼႆ။ ၵမ်းၼႆႉ မိူဝ်ႈၽူႈမီးပုၼ်ႈၽွၼ်းၶဝ်ယွၼ်းႁႂ်ႈမၼ်းၸဝ်ႈၼၼ်ႉ ၵူတ်ႇထတ်းတူၺ်းၽၢႆႇဢွၼ်ႇၼေႃႈ မၼ်းၸဝ်ႈၵေႃႈၶိုၼ်းလၢတ်ႈဝႃႈ ဢူဝ်း မိူဝ်ႈလဵဝ်ၼႆႉ ဢမ်ႇပႆႇၶႂ်ႈၵႂႃႇၽၢႆႇဢွၼ်ႇတိူဝ်ႉၶႃႈ ႁဵတ်းၼႆၼေႃႈ။ ၵေႃႈလၢတ်ႈၵႂႃႇလၢတ်ႈမႃး လၢႆႈၵႂႃႇလၢႆႈမႃး ၼၼ်ႉၼႃႇၼေႃႈ။ ဢေႃႈ ယဝ်ႉၵေႃႈလၢတ်ႈဝႃႈ ယၢမ်ႈႁဵတ်းမုၼ်ၸဝ်ႈမုၼ်ၸၢင်းမႃးၼႆႉၵေႃႈ ႁိုင်ယဝ်ႉ မိူဝ်ႈၽွင်းပီပုတ်ႉထ 2547 ၼၼ်ႉၵေႃႈ ယၢမ်ႈပဵၼ်မုၼ်ၸဝ်ႈမုၼ်ၸၢင်း ယဝ်ႉၵေႃႈထၢၵ်ႈလူင်းၵျွင်း မိူဝ်ႈၽွင်းပီ 2553 ၶၢဝ်းယၢမ်းသိုပ်ႇမႃးၵေႃႈ မႃးၶၢမ်ႇၸၢင်းယူႇဝတ်ႉၵျွင်းထႅင်ႈ ႁဵတ်းၸိူင်ႉၼႆ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ တွင်ႈထၢမ်ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်ၼေႃႈ ဝႃႈၸွင်ႇမီးယႃႈဝႆႉၶႃႈၼႄ သင်သင်ႁဵတ်းၼႆ။ မၼ်းၸဝ်ႈၼႆႉၵေႃႈ ၼင်ႈယူႇၵမ်းၼိုင်ႈၶႃႈၼႃ။ ၵမ်းၼႆႉ ပိူၼ်ႈၵေႃႈထၢမ်ၶႃႈၼေႃႈ ၽိူဝ်ႇဝႃႈပိူၼ်ႈထၢမ်ၵေႃႈထၢမ်မႃးၼႆ မၼ်းၸဝ်ႈၼႆႉမီးၾၢင်ႁၢင်ႈ မိူၼ်ၸိူင်ႉဝႃႈ ၶႂ်ႈႁဵတ်းလွင်ႈႁၢဝ်ႈႁၢဝ်ႈၵႅမ်ၵႅမ် မိူၼ်ၸိူင်ႉဝႃႈ ၸႂ်ႉဢဵၼ်ၸႂ်ႉႁႅင်း ႁဵတ်းၸိူင်ႉၼႆ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်တူၺ်း သငၢႆငဝ်းလၢႆးမၼ်း ပေႃးၶႂ်ႈလီယဝ်ႉၼႆၵေႃႈ ၸင်ႇလႆႈတႅပ်းတတ်းၸႂ်ႁေၵေႃႈ ဢဝ်ဢၼ်တီႈပိူၼ်ႈသႂ်ႇမိုဝ်းၼၼ်ႉၶႃႈၼႃ မႃးသုပ်းမိုဝ်းမၼ်းၸဝ်ႈ ပိူဝ်ႈတႃႇလွင်ႈႁူမ်ႇလူမ်ႈဝႆႉၵွၼ်ႇ ႁဵတ်းၸိူင်ႉၼႆ ဝႅၼ်သုပ်းမိုဝ်းၼၼ်ႉၼႃ။ ဢေႃႈ ၵမ်းၼႆႉၵေႃႈ ၶဝ်ႈၵႂႃႇထတ်းတူၺ်းတီႈၼႂ်းၵုတီႇႁွင်ႈလိုဝ်ႈၶႃႈ ႁူပ်ႉထူပ်းႁၼ်ယႃႈမဝ်းၵမ် ယႃႈမႃႉၼႆႉ သွင်မဵတ်ႉၶႃႈ သွၼ်ႈဝႆႉယူႇၶႃႈ။ ဢၼ်ယႃႈမႃႉၼႆႉ တေမီးသီလႅင် မိၵ်ႈမၢႆပဵၼ် WY WY ၼႆႉၵေႃႈ ၼေႃႈ 1 မဵတ်ႉၼႆဝႃႇ။ ပေႃးယဝ်ႉၵေႃႈ ယႃႈမႃႉသီၶဵဝ်ထႅင်ႈ 1 မဵတ်ႉ။ လိူဝ်သေၼၼ်ႉၵေႃႈ ႁူပ်ႉထူပ်းႁၼ်ပႃးၶိူင်ႈၸႂ်ႉၶူဝ်းတိုဝ်း ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ် ၸိူင်ႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ဢူဝ်း မီးဝႆႉသၢၵ်ႈသေႇလၵ်းထၢၼ်မၼ်း တႄႉတႄႉလူးၼႆ ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈယိုတ်းဢဝ်ၶူဝ်းၶွင်တင်းမူတ်း လႄႈ ဢဝ်မုၼ်ၸၢင်းၸဝ်ႈပႃးၼႆႉၼႆႉ ထၢၵ်ႈလူင်းၵျွင်းၶႃႈၼေႃႈ။ လိုၼ်းသုတ်းၶႃႈ မုၼ်ၸၢင်းၸဝ်ႈပႃးၼႆႉၵေႃႈ ယွမ်းႁပ်ႉဝႃႈ ယႃႈမဝ်းၵမ်ၼႆႉ ပဵၼ်ၶွင်မၼ်းၸဝ်ႈၼႆၼေႃႈ သိုဝ်ႉမႃးတီႈၵူၼ်းၵေႃႉၼိုင်ႈ ၼႂ်းၵႃႈၶၼ် 1000 ဝၢတ်ႇ ႁဵတ်းၼႆ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တၢင်းၽိတ်းၵႂႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈ မၼ်းလိုၼ်းသုတ်းၵေႃႈ လႆႈထၢၵ်ႈလူင်းၵျွင်းၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထၢမ်လွင်ႈတၢင်းလၢႆးႁူဝ်ယွႆႈယမ်းမၼ်း ထႅင်ႈသိုပ်ႇၵႂႃႇ။ မၼ်းၸဝ်ႈၼႆႉတႄႉၵေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ သူႇသမ်ႉယႃႈမဝ်းၵမ် မီးဝႆႉယႃႈမဝ်းၵမ် ႁဵတ်းၸိူင်ႉၼႆႁေလႄႈ ဢဝ်တူဝ်ၼႆႉသူင်ႇၵႂႃႇတီႈႁူင်းပလိၵ်ႈဝၢၼ်ႈတုင်း ပိူဝ်ႈတႃႇပၼ်တေႃႇတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ဝၢႆးၼၼ်ႉၼႆႉ မိူဝ်ႈၽွင်းဢၼ်တီႈလႆႈႁူႉၶၢဝ်ႇငၢဝ်းဝႃႈ မုၼ်ၸၢင်းၸဝ်ႈပႃးၼႆႉၼႆႉ ထုၵ်ႇၺႃးတီႉၺွပ်းၵုမ်းတူဝ်ယဝ်ႉၼႆ ၵူၼ်းဝၢၼ်ႈၶဝ်ၼႆႉၵေႃႈ ဢွၼ်ၵၼ်ယိၼ်းၸူမ်းယႂ်ႇၼမ်ထိုင် ဢၼ်ပဵၼ်ၸဝ်ႈၶွင်ၽဵၵ်ႈ လႄႈ ၽူႈယႂ်ႇၵူၼ်းလူင် ႁူမ်ႈပႃးထိုင်ၽူႈမီးပုၼ်ႈၽွၼ်းၶဝ် ဢဝ်ဢၼ်မႃးတီႉၺွပ်းတူဝ် မုၼ်ၸၢင်းၸဝ်ႈပႃးၼႆႉ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ၽၢၵ်ႇၵႂၢမ်းထိုင် မုၼ်ၸၢင်းၸဝ်ႈပႃးၼႆႉဝႃႈ သင်ဝႃႈပဵၼ်လႆႈတႄႉၵေႃႈၼႆ ဢမ်ႇၶႂ်ႈႁႂ်ႈပွၵ်ႈမႃးၶိုၼ်း ပိုၼ်ႉတီႈတီႈၼႆႈထႅင်ႈယဝ်ႉ ယွၼ်ႉမႆႈၸႂ်ဝႃႈ တေမႃးသၢင်ႈလွင်ႈသုၵ်ႉယုင်ႈ လွင်ႈလိူတ်ႇမႆႈပၼ် ၼႂ်းမူႇဝၢၼ်ႈထႅင်ႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ လႄႈ ႁွင်ႈၵၢၼ်ၶၢဝ်ႇ ထီႇၼိဝ်း တၢင်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ယႃႈမဝ်းၵမ်ၼႆႉၵေႃႈ ဢမ်ႇငၢႆႈၶႃႈၼေႃႈ ပီႈၼွင်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢၼ်ၼႆႉသမ်ႉ ႁူပ်ႉထူပ်းႁၼ် မုၼ်ၸဝ်ႈမုၼ်ၸၢင်း ဢၼ်တူႉဢၼ်ပွမ်ၼႆဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈ ဢိၼ်းရႃးၶျႃး ၸႄႈဝဵင်းပၢင်းပႃႉဢိၼ်း ၸႄႈတွၼ်ႈ ၽြႃးၼၶွၼ်းသီႇဢယုထယႃး လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ ႁူပ်ႉထူပ်းႁၼ်ၽူႈၸၢႆး ႁၢင်ႈၶိူင်ႈငၢႆး မိူၼ်ၸိူင်ႉၼင်ႇ မုၼ်ၸဝ်ႈမုၼ်ၸၢင်း ယူႇဝႆႉတီႈႁိမ်းၼႃး ၼႂ်းပိုၼ်ႉတီႈ မူႇတီႈ 8 ဢိူင်ႇၶျဵင်းရၵ်ႉၼွႆႉ ၸႄႈဝဵင်းပၢင်းပႃႉဢိၼ်း ၸႄႈတွၼ်ႈ ၽြႃးၼၶွၼ်းသီႇဢယုထယႃး ၼႆဢေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၶႃႈ ၵေႃႈလႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်း ပဵၼ်တီႈလဵဝ်ၵၼ်တင်း ဢၼ်မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼၼ်ႉ။ မိူဝ်ႈၼၼ်ႉၵေႃႈ ႁူပ်ႉထူပ်းႁၼ်ၼေႃႈ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၼႆႉၶႃႈ။ မုၼ်ၸၢင်းၸဝ်ႈၼႆႉၼႆႉ ၶဝ်ၸဝ်ႈၼႆႉၵေႃႈ တေႁဵတ်းပဵၼ်သုမ်ႉတွပ်ႉသုမ်ႉတႅပ်းသေယူႇၶႃႈၼႃႇ။ မၢင်လင်ၼႆႉၵေႃႈ ဢဝ်ၽႃႈသၢင်ႇၵၢၼ်းၼႆႉၶႃႈ မႃးမုင်း မႃးၵၢင်ႈ မႃးႁႄႉ ၸိူင်ႉၼႆၼႃႇ။ ဢေႃႈ ႁဵတ်းမိူၼ်ၸိူင်ႉၼင်ႇ ပဵၼ်ၶႅမ်ႉ ပဵၼ်ႁၢင်ႈႁႄႉၼႆၼၼ်ႉၼႃႇ။ ႁူပ်ႉထူပ်းႁၼ်မုၼ်ၸၢင်းၸဝ်ႈၼႆႉ သွင်ပႃးၶႃႈ။ ၼိုင်ႈၼႆႉ ၸိုဝ်ႈႁွင်ႉဝႃႈ ၼၢႆးၼူထဵၼ်း ဢႃႇယု 63 ပီ ပဵၼ်ၵူၼ်းတီႈၸႄႈတွၼ်ႈၶျႆးယၽူမ်းၶႃႈ။ သွင်ၼႆႉပဵၼ် ၼၢႆးတိဝ်း ဢႃႇယု 67 ပီ ပဵၼ်ၸၢဝ်းၶျႆးယၽူမ်းၶႃႈ။ ႁူပ်ႉထူပ်းႁၼ်ၶိူင်ႈၸႂ်ႉၶူဝ်းတိုဝ်း မိူၼ်ၸိူင်ႉၼင်ႇ ၽႃႈလိူင်သၢင်ႇၵၢၼ်းဝႃႈ သပိတ်ႉဝႃႈ သင်ဝႃႈ ၸိူဝ်းၼႆႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈတွင်ႈထၢမ် ၵူတ်ႇထတ်းတူၺ်း ဝတ်းဝႂ် ၶဝ်ႁွင်ႉဝႃႈ ဝႂ်သုတ်ႉထိ ဝႂ်မုၼ်ၸဝ်ႈမုၼ်ၸၢင်းၼႆႉၶႃႈၼႃႇ။ ၵူၺ်းၵႃႈဝႃႈ ၶဝ်ၸဝ်ႈၼႆႉ ဢမ်ႇၸၢင်ႈဢဝ်မႃးၼႄလႆႈ ၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်တင်းသၢၵ်ႈသေႇလၵ်းထၢၼ် ၵူႈသမ်ႇသႅၼ်းပိူင်သေၵေႃႈ ဢဝ်တူဝ်ၶဝ်ၸဝ်ႈၼႆႉ သူင်ႇၵႂႃႇတီႈႁူင်းပလိၵ်ႈၶႃႈ ပိူဝ်ႈတႃႇၶပ်းၶိုင်ပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢွၵ်ႇမႃးတီႈၽဵတ်ႉ တူၼ်ႈဢယုထယႃး ၶၢဝ်ႇသၢၼ် တူၼ်ႈဢယုထယႃးၼႆၶႃႈၼေႃႈ တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ဢၼ်ၼႆႉၼႆႉ မၢင်ၸိူဝ်းၵေႃႈဝႃႈ ပဵၼ်ၵူၼ်းႁဵဝ်ႇၵေႃႈ မႃးႁဵတ်းဢသင်ပဵၼ် မုၼ်ၸဝ်ႈမုၼ်ၸၢင်းဢဝ်ၼၼ်ႉၼေႃႈၼႆ။ မၢင်ၸိူဝ်းၵေႃႈဝႃႈ တေၸၢင်ႈပဵၼ်မုၼ်ၸဝ်ႈမုၼ်ၸၢင်းတႄႉယူႇ ဝႃႈၼႆသေတႃႉ ၵူၺ်းၵႃႈဝႃႈ ပေႃးဝႃႈ ဢဝ်ၸွမ်းပၵ်းပိူင်ဝႃႈၼႆ မုၼ်ၸဝ်ႈမုၼ်ၸၢင်းၵေႃႈ တေလႆႈမီးဝႂ်မုၼ်ၸဝ်ႈၼၼ်ႉၼႃႇၼေႃႈ။ ပေႃးဝႃႈ ဢမ်ႇမီးဝႂ်မုၼ်ၸဝ်ႈၼႆတႄႉၵေႃႈ ပိူၼ်ႈၵေႃႈတေၸၢင်ႈသွၼ်ဝႃႈ ပဵၼ်မုၼ်ၸဝ်ႈဢၼ်တူႉဢၼ်ပွမ် ဝႃႈၸိူင်ႉၼႆႁဵတ်းၼႆဢေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။